မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ ဢမ်ႇလႆႈမႃးႁူပ်ႉၺႃးၵၼ် ႁိုင်ဝႆႉၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 11 2025 ၶႃႈ ပီႈၼွင်ႉၶႃႈ။ ဢဝ်လႄႈ ပီႈၼွင်ႉၶႃႈ မႃးတူၺ်း ငဝ်းလၢႆး လွင်ႈတူင်ႉၼိုင် ၶွင်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ။ မိူဝ်ႈဝႃးၼႆႉ ဝၼ်းထီႉ 19 လိူၼ်ထူၼ်ႈ 11 ၶႃႈ 2025 ႁူဝ်ပဝ်ႈလူင်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင် ယွတ်ႈသိုၵ်း ၶူမ်ႇပႃႇ လုၵ်ႈၼွင်ႉပွင်ပၢႆး လုၵ်ႈၼွင်ႉတပႄး လႆႈလူင်းပိုၼ်ႉတီႈ ထုင်ႉဝၢၼ်ႈႁၢတ်ႇ ၵျွင်းၼႃးၵူင်း ယူႇၼႂ်းၸႄႈတီႈဝဵင်းလၢင်းၶိူဝ်းၶႃႈ ပီႈၼွင်ႉၶႃႈ။ ပၢင်ပွႆးႁပ်ႉတွၼ်ႈပီမႂ်ႇတႆး ပၢင်ပွႆးႁပ်ႉတွၼ်ႈပီမႂ်ႇတႆး 2120 ၼီႈၶႃႈ ပီႈၼွင်ႉၶႃႈ။ သူင်ႇပီမႂ်ႇတႆး 2119 ၼီႈ သူင်ႇပီၵဝ်ႇ တွၼ်ႈႁပ်ႉပီမႂ်ႇ 2120 ၼီႈ မိူဝ်ႈၶၢဝ်းယၢမ်း 1 မူင်းပၢႆၶႃႈ ပီႈၼွင်ႉၶႃႈ မီးပေႃႈမႄႈၵူၼ်းမိူင်း တီႈၼႂ်းထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း ဢွၼ်ၵၼ်မႃးႁပ်ႉတွၼ်ႈ ၸဝ်ႈပဝ်ႈလူင်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တင်းၼမ်ယဝ်ႉၵေႃႈ တင်းလၢႆ တီႈၵျွင်းၼႃးၵူင်း ထုင်ႉဝၢၼ်ႈႁၢတ်ႇၶႃႈ ပီႈၼွင်ႉၶႃႈ။ မီးပေႃႈမႄႈၵူၼ်းမိူင်း တေလႆႈဝႃႈ ၼပ်ႉႁူဝ်ႁဵင် ၼပ်ႉႁူဝ်မိုၼ်ႇၵေႃႈဝႃႈၶႃႈ မႃးႁပ်ႉတွၼ်ႈ ႁူဝ်ပဝ်ႈလူင်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ မႃးၶဝ်ႈႁူမ်ႈပၢင်ပွႆး 25 ပီၵွၼ်းငိုၼ်းၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ပဵၼ်ပၢင်ပွႆး ႁပ်ႉၸုမ်ႇၶူးၶွင်လုၵ်ႈႁဵၼ်း တီႈၼႂ်းထုင်ႉဝၢၼ်ႈႁၢတ်ႇ ၼမ်ဝႆႉၶႃႈ ပီႈၼွင်ႉၶႃႈ လၢႆပၢၵ်ႇၵေႃႉ ဢၼ်ႁဵၼ်းၸူပ်း လႆႈႁပ်ႉၸုမ်ႇၶူး ၼႂ်းမိူင်းလႄႈၼွၵ်ႈမိူင်း ႁူင်းႁဵၼ်းလူင်ပွင်ၸိုင်ႈမၢၼ်ႈၶႃႈ ပီႈၼွင်ႉၶႃႈ ၸတ်းႁဵတ်းၵႂႃႇတီႈ ဝတ်ႉၵျွင်းၼႃးၵူင်း ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း။ ပၢင်ပွႆးၼႆႉ တေလႆႈဝႃႈပဵၼ်ပၢင်ပွႆးႁပ်ႉၸုမ်ႇၶူးၵေႃႈမႅၼ်ႈ ယဝ်ႉၵေႃႈ ပၢင်ပွႆး 25 ပီၵွၼ်းငိုၼ်း ႁူမ်ႈပႃးထႅင်ႈ ပၢင်ပွႆးႁပ်ႉတွၼ်ႈ ပီမႂ်ႇတႆးႁဝ်းၶႃႈ 2120 ၼီႈ ပီမႂ်ႇတႆး 2119 ၼီႈ လႆႈပူၼ်ႉၵႂႃႇ ႁွတ်ႈထိုင်မႃး 2120 ၼီႈၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ တေလႆႈဝႃႈ ဝၼ်းလီ ပီမႂ်ႇတႆးႁဝ်းၶႃႈ လႆႈၸတ်းႁဵတ်းၵႂႃႇလၢႆဢွင်ႈတီႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ လၢႆမိူင်း လၢႆၸႄႈဝဵင်းၶႃႈ လႆႈၸတ်းႁဵတ်းပၢင်ပွႆးႁပ်ႉတွၼ်ႈပီမႂ်ႇတႆး 2120 ၼီႈၵႂႃႇ။ ဝၼ်းမိူဝ်ႈၼႆႉၵေႃႈ ႁွတ်ႈထိုင်မႃးတီႈ ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း တီႈဢၼ်ၸဝ်ႈပဝ်ႈလူင်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ ၸုမ်းဢႅတ်ႉသၢမ်တူဝ် ၸဝ်ႈသိုၵ်းမႁႃႇၵျႃႇ လႆႈၶဝ်ႈႁူမ်ႈပၢင်ပွႆး တေလႆႈဝႃႈပဵၼ်ပၢင်ပွႆး တီႈဢၼ်ၵူၼ်းၵိုၼ်းၶွၼ်ႇယႂ်ႇလူင်တႄႉၶႃႈ ပီႈၼွင်ႉၶႃႈ။ ၸဝ်ႈပဝ်ႈလူင်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ လုၵ်ႈၼွင်ႉတပႄး လႆႈလူႇတၢၼ်းငိုၼ်း တီႈဝတ်ႉၼႃးၵူင်း 2000 သႅၼ်ပျႃးၶႃႈ ပီႈၼွင်ႉၶႃႈ။ သိုပ်ႇသေၼၼ်ႉၵေႃႈ မီးမႃးထႅင်ႈ တပ်ႉၸုမ်းဢႅတ်ႉသၢမ်တူဝ် ၸဝ်ႈသိုၵ်းမႁႃႇၵျႃႇ ၵေႃႈလႆႈလူႇတၢၼ်းငိုၼ်းထႅင်ႈ 300 သႅၼ်ပျႃး။ သိုပ်ႇမႃးထႅင်ႈၵေႃႈ ပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၶူဝ်းၶဵဝ်ဝၢၼ်ႈႁႆး ၵေႃႈမီးလွင်ႈလူႇတၢၼ်း ပဵၼ်တၢင်ႇလွင်ႈတၢင်ႇမဵဝ်းၶႃႈ ပီႈၼွင်ႉၶႃႈ။ ၵေႃႈမီးလွင်ႈလူႇတၢၼ်းထႅင်ႈမိူၼ်ၵၼ်။ ႁၼ်ယဝ်ႉ ဝၼ်းမိူဝ်ႈၼႆႉၵေႃႈ လီၸူမ်းၸွမ်း ပီႈၼွင်ႉထုင်ႉဝၢၼ်ႈႁၢတ်ႇႁဝ်းၶႃႈတႄႉတႄႉၼႆႉၼေႃႈ ယူႇတီႈၼႂ်း ဝတ်ႉထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်းၶႃႈ ပီႈၼွင်ႉၶႃႈ။ ၵျွင်းၼႃးၵူင်း တီႈဢၼ်ႁူဝ်ပဝ်ႈလူင်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၶဝ်ႈႁူမ်ႈပၢင်ပွႆး။ ပၢင်ပွႆးၼႆႉ တေလႆႈဝႃႈ ယွၼ်ႉမီးၽူႈယႂ်ႇၵူၼ်းလူင် ႁူဝ်ပဝ်ႈလူင်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး မႃးၶဝ်ႈႁူမ်ႈ ႁူမ်ႈပႃးထႅင်ႈ မုၵ်ႉၸုမ်းဢႅတ်ႉသၢမ်တူဝ် ၸဝ်ႈသိုၵ်းမႁႃႇၵျႃႇၶႃႈ ပီႈၼွင်ႉၶႃႈ။ ဢွၼ်ၵၼ်မႃးႁပ်ႉတွၼ်ႈ ပေႃႈမႄႈၵူၼ်းမိူင်း တင်းၼမ်ယဝ်ႉၵေႃႈ တင်းလၢႆ ဢွၼ်ၵၼ်မႃးပႂ်ႉႁပ်ႉတွၼ်ႈ ႁူဝ်ပဝ်ႈလူင်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်းၶႃႈ ပီႈၼွင်ႉၶႃႈ လႆႈၶဝ်ႈႁူမ်ႈပၢင်ပွႆး 25 ပီၵွၼ်းငိုၼ်း ယဝ်ႉၵေႃႈ ပၢင်ပွႆးႁပ်ႉတွၼ်ႈပီမႂ်ႇတႆးႁဝ်းၶႃႈ 2120 ၼီႈ။ ပီမႂ်ႇတႆးႁဝ်းၶႃႈၵေႃႈ ႁွတ်ႈထိုင်မႃးထႅင်ႈၶႃႈ ပီႈၼွင်ႉၶႃႈ။ ၼႂ်းမိူင်းသၼ်လွႆၸိုင်ႈတႆးၵေႃႈ လႆႈၸတ်းႁဵတ်းၵၼ်ၵႂႃႇ ပဵၼ်တီႈယဝ်ႉယႃႇ ၶႄႇၶႃႇလီငၢမ်း ႁပ်ႉတွၼ်ႈပီမႂ်ႇတႆးႁဝ်းၶႃႈၵႂႃႇၶႃႈ။ ယၢမ်းလဵဝ် ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်း သုၵ်ႉယုင်ႈဢွၼ်ၵဝ်းဝႆႉသေတႃႉၵူၺ်း ပီမႂ်ႇတႆးႁဝ်းၶႃႈၵေႃႈ ၸတ်းႁဵတ်းလႆႈယူႇ။ ပေႃးလႆႈမႃးတူၺ်း ၵၢပ်ႈပၢၼ်မိူဝ်ႈၵွၼ်ႇပူၼ်ႉမႃးလႄႈ ၵၢပ်ႈပၢၼ်ယၢမ်းလဵဝ် ၵၢပ်ႈပၢၼ်ယၢမ်းလဵဝ်ၼႆႉ တေလႆႈဝႃႈလီမႃးၵေႃႈဝႃႈၶႃႈ ပီႈၼွင်ႉၶႃႈ။ မိူဝ်ႈၵွၼ်ႇပူၼ်ႉမႃး ဢမ်ႇၼၼ် ပၢၼ်မိူဝ်ႈၵွၼ်ႇၵွၼ်ႇၼၼ်ႉ ၸတ်းႁဵတ်းပီမႂ်ႇတႆး ဢမ်ႇလႆႈၶႃႈ ပီႈၼွင်ႉၶႃႈ။ မိူဝ်ႈၽွင်းယၢမ်း သိုၵ်းမၢၼ်ႈၵုမ်းၵမ်ဝၢၼ်ႈမိူင်း ဢၼ်ၸႂ်ႉလွၵ်းလၢႆး တႅပ်းသီႇတႅပ်းၶႃႈ ပီႈၼွင်ႉၶႃႈ။ ဢမ်ႇဝႃႈတေပဵၼ် ၽဵင်းၵႂၢမ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၵေႃႈလီ ၽိင်ႈငႄႈၽိင်ႈထုင်း သိုၵ်းမၢၼ်ႈဢမ်ႇၶႂ်ႈပၼ်ႁဵတ်းၶႃႈ ပီႈၼွင်ႉၶႃႈ။ သွၼ်လိၵ်ႈလၢႆးတႆးၵေႃႈ လႆႈလၵ်ႉသွၼ် မိူဝ်ႈပၢၼ်ၵွၼ်ႇ ထိုင်မႃးပၢၼ်ၼႆႉတႄႉၵေႃႈ တေလႆႈဝႃႈႁဵတ်းလႆႈ ၸတ်းပၢင်ပွႆးလႆႈယူႇၶႃႈ ပီႈၼွင်ႉၶႃႈ။ ဢမ်ႇမီးလွင်ႈသုၵ်ႉယုင်ႈဢွၼ်ၵဝ်းသင် ပၢင်ပွႆးပီမႂ်ႇတႆးႁဝ်းၶႃႈၵေႃႈ ႁဵတ်းလႆႈလွတ်ႈလွတ်ႈလႅဝ်းလႅဝ်း ထၢင်ႇႁၢင်ႈ ၵူႈပီတႄႉ ၸတ်းပႃးထႅင်ႈတီႈမိူင်းၸိုင်ႈထႆးထႅင်ႈၶႃႈ ပီႈၼွင်ႉၶႃႈ။ ၵူၺ်းပီၼႆႉတႄႉၵေႃႈ ယွၼ်ႉဝႃႈငဝ်းလၢႆး ဢမ်ႇၼိမ်သဝ်းလႄႈ မီးလွင်ႈ ဢမ်ႇၼိမ်သဝ်းၶႃႈ ပီႈၼွင်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈတီႈမိူင်းၸိုင်ႈထႆး ၼၢင်းႁေႃၶမ်းလႆႈသဵင်ႈသုတ်းမုၼ်ၵႂႃႇ ယွၼ်ႉပိူၼ်ႈတိုၵ်ႉမွင်ႇၸႂ်လႄႈ ဢမ်ႇပၼ်ႁဵတ်းပွႆးႁဵတ်းလၢမ်းသင်ၶႃႈ တီႈမိူင်းၸိုင်ႈထႆး။ ပီမႂ်ႇတႆးႁဝ်းၶႃႈတႄႉၵေႃႈ ဢမ်ႇလႆႈပဵၼ် တႄႉဢမ်ႇလႆႈႁဵတ်းၶႃႈ ပီႈၼွင်ႉၶႃႈ။ ယၢမ်းလဵဝ် တေလႆႈႁၼ်ဝႃႈ တီႈမိူင်းသၼ်လွႆၸိုင်ႈတႆးႁဝ်းၶႃႈတႄႉၵေႃႈ လႆႈၸတ်းႁဵတ်းၵႂႃႇ ယဝ်ႉယႃႇၶႄႇၶႃႇလီငၢမ်း လၢႆဢွင်ႈတီႈၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဵတ်းၵႂႃႇတီႈ ၵျွင်းၼႃးၵုင်း ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်းၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ပၢင်ပွႆး ၵူၼ်းၶိုၼ်ႈယႂ်ႇၼမ်တႄႉၶႃႈ။ ႁူဝ်ပဝ်ႈလူင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ မႃးၶဝ်ႈႁူမ်ႈပၢင်ပွႆးသေလႄႈ လူႇတၢၼ်းငိုၼ်း 2000 သႅၼ်ၶႃႈ ပီႈၼွင်ႉၶႃႈ။ ပုၼ်ႈတႃႇ တေၸွႆႈထႅမ်လုၵ်ႈႁဵၼ်း ဝၼ်းမိူဝ်ႈၼႆႉလႄႈ တႃႇတေသၢင်ႈဝတ်ႉၵျွင်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းမိူဝ်းၼႃႈၶႃႈ ပီႈၼွင်ႉၶႃႈ။ ပီႈၼွင်ႉတႆး လႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၵေႃႈ ထုၵ်ႇလီလႆႈၶၢဝ်ႇႁႃၵၼ် မီးသင်ၵေႃႈ ၸွႆႈထႅမ်ၵၼ်ၵႂႃႇ ၼင်ႇၵႃႈပွင်ပဵၼ်လႆႈၶႃႈ။ ယွၼ်ႉဝႃႈပဵၼ် တပ်ႉသိုၵ်းတႆး လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆးႁဝ်းၶႃႈ လႄႈတင်းတပ်ႉသိုၵ်းၼႆႉၵေႃႈ ပဵၼ်ပီႈပဵၼ်ၼွင်ႉၵၼ် ႁၼ်ယဝ်ႉၵေႃႈ ပဵၼ်ဢၼ်လီသိူဝ်းၸႂ်ၶႃႈ ပီႈၼွင်ႉၶႃႈ။ တီႈဢၼ်ပေႃႈမႄႈၵူၼ်းမိူင်း လႆႈဢွၼ်ၵၼ်မႃးႁပ်ႉတွၼ်ႈ ႁူဝ်ပဝ်ႈလူင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႂ်းဝၼ်းမိူဝ်ႈၼႆႉ တေလႆႈဝႃႈၼမ်တႄႉတႄႉၶႃႈ ပီႈၼွင်ႉထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း လၢႆႁဵင်လၢႆမိုၼ်ႇၵေႃႉၶႃႈ ပီႈၼွင်ႉၶႃႈ။ တီႈဢၼ်မႃးႁပ်ႉတွၼ်ႈ ႁူဝ်ပဝ်ႈလူင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တဵမ်ၵႂႃႇသဵင်ႈမူတ်းၶႃႈ ၼႂ်းဝၢင်းၵျွင်း ဢမ်ႇဝႃႈတေပဵၼ်တၢင်းၶဝ်ႈၵျွင်းၵေႃႈလီ ပဵၼ်ၼူၵ်ႉပဵၼ်တူဝ်းၶႃႈ ပီႈၼွင်ႉၶႃႈ။ မႃးႁပ်ႉတွၼ်ႈ ႁူဝ်ပဝ်ႈလူင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ဢၼ်မႃးၶဝ်ႈႁူမ်ႈပၢင်ပွႆး ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈလီ တွၼ်ႈတႃႇပီႈၼွင်ႉတႆး လႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈလႆႈၶဝ်ႈႁႃၵူၼ်းမိူင်း လႄႈ ၶဝ်ႈႁူမ်ႈပၢင်ပွႆး ၼႂ်းဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၸွင်ႈၾဵတ်ႉပုၵ်ႉ လႄႈ ၸွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈတေယွၼ်းၵိုတ်းတိုင်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။